မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တီႈၼႂ်းဝဵင်းလႃႈသဵဝ်ႈၼႆႉ ဝၢႆးပၢင်တိုၵ်းၽႅၼ်ၵၢၼ်ယၢၼ်သိုၵ်း 1027 ယဝ်ႉ ၾႆးၾႃႉမႃးၵူႈၶိင်ႇၵူႈၶၢဝ်း၊ မၢင်ပိုၼ်ႉတီႈ ၾႆးၾႃႉယင်းပႆႇမႃးၶိုၼ်းၵေႃႈမီး။ ယွၼ်ႉၼၼ် ၵူၼ်းမိူင်းၵမ်ႈၼမ် လႆႈၸႂ်ယႂ်ႇၼမ်ႉမၼ်းၸိူဝ်ႉၾႆးသေ ႁဵတ်းႁႃၵိၼ်လဵင်ႉတွင်ႉ။ ယၢမ်းလဵဝ်သမ်ႉ ၼမ်ႉမၼ်းၸိူဝ်ႉၾႆးႁႃသိုဝ်ႉယၢပ်ႇ၊ မၢင်တီႈ ၼမ်ႉမၼ်းၵႃႈၶိုၼ်ႈႁႅင်းလႄႈ ႁဵတ်းႁႂ်ႈၵူၼ်းမိူင်းၶဝ် ထူပ်းတၢင်းယၢပ်ႇၽိုတ်ႇတင်းၼမ်ၼႆၶႃႈ။ မိူင်းလႃႈသဵဝ်ႈႁဝ်းၼႆႉ မၼ်းၸၢင်ႈၸၢင်ႈၼႃႇ မၼ်းၸၢင်ႈၼႃႇ ၸၢင်ႈႁိုဝ်ၼႃႇ မၼ်းဢမ်ႇမီးၾႆးဢႃႈၼေႃႈ။ တႄႇမိူဝ်ႈတၢင်းသိုၵ်းၵူဝ်းၵၢင်ႉၶဝ် ၶဝ်ယိုဝ်းဢႃႈ တေႃႇဝၼ်းမိူဝ်ႈၼႆႉၼႆႉ ၾႆးၼႆႉ မၼ်းၵွၵ်းဢၼ်ဝႃႈမႃး ၼႆၵေႃႈ မၼ်းဢမ်ႇမီးၵွၵ်းလႂ်မႃး 24 ၼႃႇရီႇၼႃႇ။ မၼ်းတေမႃးပၼ် 1 ဝူင်ႈၼႆႉ မၼ်းတေမႃး 8 ဝၼ်းၼႆႉ မၼ်းတေမႃးပၼ် ဢၶၢၼ်း 4 ၼႃႇ 5 ၼႃႇ ႁဵတ်းၸိူင်ႉၼႆၵၼ်ၼႃႇ။ ပေႃးယဝ်ႉၼႆ ၼႂ်းဢၼ်မႃးၼၼ်ႉ ၼႆသမ်ႉ ဝႃႈ 10 ပုၼ်ႈၼႆ သမ်ႉမီးသွင်ပုၼ်ႈၼႆႉ တႃႇပႅတ်ႇပုၼ်ႈၼႆႉ မၼ်းတိုၼ်းမႃးၼႃႇ။ ပွၵ်ႈလူင်းၶဝ်ယူႇၸိူင်ႉၼႆၼႆႉ မၼ်းတိုၼ်းမႃး။ တေႃႈလဵဝ် လိူဝ်သေၾႆးၼႆႉ ၶဝ်တေၵႂႃႇသမ်ႉတိုၼ်းၵႂႃႇၼႆႉ တေႁဵတ်းၵိၼ်ၵၢၼ်ႁၢင်ႈလႂ်။ ၼမ်ႉမၼ်းၸိူဝ်ႉၾႆးၵႃႈၶိုၼ်ႈၸိူဝ်ႉၼႆသေ တႃႇၵူၼ်းမိူင်းၸိူဝ်းႁႃၸဝ်ႉၵိၼ်ၶမ်ႈၶဝ် ယိင်ႈၶႅၼ်းထူပ်းတၢင်းယၢပ်ႇ။ ယွၼ်ႉၾၢႆႇသိုၵ်းမၢၼ်ႈသမ်ႉ ဢွၵ်ႇဝႆႉမၢႆမီႈဝႃႈ တႃႇတေသႂ်ႇၼမ်ႉမၼ်းၸိူဝ်ႉၾႆးၼႆႉ တေလႆႈမီးဝၢႆလၢႆႇသဵၼ်ႇလူတ်ႉၵႃးၵွၼ်ႇ ၸင်ႇတေလႆႈသႂ်ႇ။ ယွၼ်ႉၼၼ် ၵူၼ်းမိူင်းၸိူဝ်းဢမ်ႇမီးဝၢႆလၢႆႇသဵၼ်ႇလူတ်ႉၵႃး ၵမ်ႈၽွင်ႈ လႆႈသိုဝ်ႉတၢင်းၼွၵ်ႈသေသႂ်ႇလႄႈ ၵမ်ႈၽွင်ႈလႆႈပၼ်ထိုင် 1 လီႇတႃႇ 15,000 ၵေႃႈမီးၼႆၶႃႈ။ တၢင်းၵိၼ်ၼမ်ႉမၼ်း ၵူႈဝၼ်းၵူႈဝၼ်းၼႃႇ မၼ်းဝၼ်းၼႆႉၼႆႉ ၵိၼ်ၼိူဝ်ၵႃး ၼွၼ်းၼိူဝ်ၵႃး ဢၼ်ၼႆႉၼႃႇ။ ဢူဝ်ႈ ၼႆႉ တေႃႈလဵဝ်ၼႆႉ ၸွင်ႇတၢင်ႇၶီႈ ၸဝ်ႈသႅင်ၵႄႇ ဢၼ်ၵိၼ်ၼႃႇတႄႉ ၸဝ်ႈၵႃးတႄႉ ယင်းဝႃႈယူႇၼႂ်းၵႃးၼၼ်ႉၼႃႇၼေႃႈ။ ၵၢၼ်ၼႆႉၵေႃႈ လႆႈၵိုတ်းၵႅတ်ႇတႄႉ ၶူင်းၵၢၼ်ႁႂ်ႈသိင်ႇၵေႃႈ မၼ်းၵေႃႈ တွင်ႈၵိုတ်းၼမ်မူတ်းဢႃႈၼေႃႈ။ ယႃႇပေဝႃႈႁႃႉၼႃႇ တေႃႈလဵဝ် ဢၼ်လႃႈသုတ်းၼႆႉ ဢၼ်ပဵၼ် ဢၼ်ဝႆႉၶိုၼ်ႈ ဢၼ်ၸွမ်းသိမ်း ဢၼ်ယုၵ်ႉယၵ်ႉၼႆႉ တေဢမ်ႇၵိုတ်းဢႃႈလႄႈ။ ၵူၺ်းမၼ်းတႄႉၵေႃႈ တေႃႈလဵဝ်ၼႆႉ ႁဝ်းလႆႈၼပ်ႉၼႄၼႃႇ ၵူၼ်းႁဵတ်းၵၢၼ် ဢၼ်ၶႄႇၶၼ်လူႇတၢၼ်းသႃႇၼႆႉ ၵေႃႈႁဵတ်းၵၢၼ်ပႆႇယၢင်ႇႁိုဝ် ၵေႃႇသၢင်ႈႁိုဝ် ၽၢႆႇသင်ၸိူဝ်ႉဝႃႈ ႁဝ်းဝႃႈၼေႃႈ 1 ဝၼ်းၼႆႉ ၶဝ်တေလႆႈ 25,000 တေႃႇ 30,000 ၼၼ်ႉၼႃႇၼႃႇ။ ၵမ်ႈၼမ်ၼမ်ၼႆႉ မၼ်းပဵၼ် 20,000 ၼၼ်ႉၼႃႇ။ ၵေႃႈၸိူင်ႉၼၼ်ၼႆႉ ၶိူင်ႈၸိူင်ႉၵႃႈၼႆႉ ထႃႈၶီႇ 1 လီႇတႃႇ ႁဝ်းၵေႃႈသိုဝ်ႉတၢင်းၼွၵ်ႈၼႆႉ မၼ်းပဵၼ် 15,000 16,000 ၼၼ်ႉၼႃႇလႄႈ။ မၼ်းတေၵိုတ်းထိုင်ငိုၼ်း 3-4 ၵေႃႈ မိူဝ်ႈလဵင်ႉၼႃႈႁိူၼ်းၼႃႇ။ ယၢမ်းလဵဝ် ၼႂ်းမိူင်းႁူမ်ႈတုမ်ၼႆႉ တႃႇၵူၼ်းမိူင်းတေလူတ်းယွမ်းၸႂ်ႉၼမ်ႉမၼ်းၸိူဝ်ႉၾႆးၼၼ်ႉ ၾၢႆႇသိုၵ်းမၢၼ်ႈ ဢွၵ်ႇပၵ်းပိူင်မၢႆမီႈမႃးတင်းၼမ်။ မိူၼ်ၼင်ႇ ၸႂ်ႉၵူၼ်းမိူင်းတူၺ်းမၢႆလူတ်ႉၵႃးတူဝ်ၵဝ်ႇသေ ဢွၵ်ႇတၢင်းၼွၵ်ႈ ၼႂ်းဝၼ်းၵိၵ်ႈဝၼ်းၵူႈ။ ယၢမ်းလဵဝ်သမ်ႉ တႃႇၵူၼ်းမိူင်းတေသႂ်ႇၼမ်ႉမၼ်းၸိူဝ်ႉၾႆးၼႆ လႆႈၶဝ်ႈထႅဝ်တင်ႈတႄႇၵၢင်ၼႂ်ၸဵမ်ၸဝ်ႉသေဢမ်ႇၵႃး ယင်းတၵ်းမၵ်းပႃး လွင်ႈသႂ်ႇၼမ်ႉမၼ်းၸိူဝ်ႉၾႆး။ ယွၼ်ႉၼၼ် ၵူၼ်းၸိူဝ်းၸႂ်ႉၶိူင်ႈၸၢၵ်ႈသေႁဵတ်းၵၢၼ်ၼၼ်ႉ ၵမ်ႈၽွင်ႈလႆႈၵိုတ်းယင်ႉၵၢၼ်ၵႂႃႇၵေႃႈမီးၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၼၢင်းမူႇသႂ်ႁိုင်ၶႃႈဢေႃႈ။ မႂ်ႇသုင်ၶႃႈ။